ပေႃးတၢႆယဝ်ႉ တေဢဝ်သင်ၵႂႃႇၸၢတ်ႈၼႃႈ။ မိူဝ်ႈပွၵ်ႈၼိုင်ႈ ၽွင်းၵၢင်ဝၼ်းတဵင်ႈၼၼ်ႉ ၶုၼ်ႁေႃၶမ်းလူင်ၵေႃးသလႃႉ ၸင်ႇႁွတ်ႈၽႅဝ်မႃး တမ်ႈတီႈၽြႃးပဵၼ်ၸဝ်ႈယူႇ။ ၽြႃးပဵၼ်ၸဝ်ႈထၢမ်ဝႃႈ ၸဝ်ႈႁေႃၶမ်း ဝၢႆးဝၼ်းၸိူင်ႉၼႆ ၵႂႃႇလႂ်မႃးၼႆယူႇ။ ၶုၼ်ႁေႃၶမ်းလူင် ၸင်ႇတွပ်ႇဝႃႈ ၽြႃးပဵၼ်ၸဝ်ႈတီႈၶႃႈ၊ ၽူႈမၢၵ်ႈမီးလူင်ၵေႃႉၼိုင်ႈ ၼႂ်းဝဵင်းသႃႇဝတ်ႉထိၼႆႉ တၢႆၵႂႃႇ သမ်ႉဢမ်ႇမီးလုၵ်ႈမီးလၢၼ် တႃႇတေႁပ်ႉဢဝ်ၶူဝ်းပူၺ်ႇ ဢမူၺ်ႇမၼ်းလႄႈ ၶႃႈတၵႃႇၵေႃႈ ၸင်ႇလႆႈၵႂႃႇတေႃႉဢဝ် ၶူဝ်းငိုၼ်းၶူဝ်းၶမ်းမၼ်းၸိူဝ်းၼၼ်ႉ မႃးဝႆႉတီႈႁေႃၶႃႈဢေႃႈ။ တႅင်ႈၶမ်းမၼ်းလၢႆလၢႆၵူၺ်း ပေႃးမီးပဵၼ်ပၢၵ်ႇသႅၼ်၊ ၼိူဝ်ႉငိုၼ်းမၼ်းၸိူဝ်းၼၼ်ႉတႄႉ ၼပ်ႉသမ်ႉပေႃးဢမ်ႇလႆႈယဝ်ႉၶႃႈ။ ၵူၺ်းၼႃႇ ၽူႈမၢၵ်ႈမီးလူင်ၵေႃႉၼႆႉ ပိၵ်ႉသမ်ႉမၼ်းမၢၵ်ႈမီးလူင်ပေႃးတၢၼ်ႇၼႆႉသေတႃႉၵေႃႈ မၼ်းသမ်ႉဢမ်ႇသိူဝ်းၵိၼ်သိူဝ်းၸၢႆႇသေဢိတ်း ဝႃႈၼႆၶႃႈဢေႃႈ။ ၽြႃးပဵၼ်ၸဝ်ႈၸင်ႇဝႃႈ ၸႂ်ႈယဝ်ႉ ၶုၼ်ႁေႃၶမ်းဢိူၺ်း၊ ၽူႈမၢၵ်ႈမီးလူင်ၵေႃႉၼႆႉ ယွၼ်ႉပိူဝ်ႈၸၢတ်ႈၵွၼ်ႇမၼ်း မၼ်းလႆႈလွင်းသွမ်းၸဝ်ႈပၸ်ႉၸေႇၵပုတ်ႉထႃႇ တၵ်ႉၵရသိၶိသေ သမ်ႉၶိုၼ်းဝူၼ်ႉဝႃႈ သင်ၵဝ်ဢဝ်ၶဝ်ႈၽၵ်းၸိူဝ်းၼႆႉ လဵင်ႉၵူၼ်းႁဵတ်းၵၢၼ်ၵဝ် ယင်းတေလီၵွၼ်ႇၼႆသေ သမ်ႉၶိုၼ်းသေလၢႆယဝ်ႉ။ ဢိင်ၼိူဝ်ငိုၼ်းၶမ်းၼႆႉသေ မၼ်းသမ်ႉလႆႈဢဝ်လုၵ်ႈၸၢႆးပီႈဢၢႆႈမၼ်း လုၵ်ႈၸၢႆးၵေႃႉလဵဝ်ၼၼ်ႉ တၢႆပႅတ်ႈယဝ်ႉ။ ယွၼ်ႉလႆႈလူႇၶဝ်ႈသွမ်းလႄႈ လႆႈမိူဝ်းႁွတ်ႈမိူင်းၽီၸဵတ်းပွၵ်ႈ။ ၵမ်းလိုၼ်းလႆႈမႃးပဵၼ်ၽူႈမၢၵ်ႈလူင် ၼႂ်းဝဵင်းသႃႇဝတ်ႉထိၼႆႉ ပဵၼ်ၸဵတ်းပွၵ်ႈသေတႃႉ ယွၼ်ႉလူႇယဝ်ႉ သမ်ႉသေလၢႆၶိုၼ်းလႄႈ ၸင်ႇဢမ်ႇမီးၸႂ်ၶႂ်ႈၸႂ်ႉတိုဝ်းၶူဝ်းၶွင်ငိုၼ်းၶမ်းၸိူဝ်းၼၼ်ႉယဝ်ႉ။ ၽွၼ်းၸႃႉ ယွၼ်ႉဢဝ်လုၵ်ႈပီႈဢၢႆႈမၼ်းတၢႆလႄႈ လႆႈတူၵ်းမိူင်းငရၢႆး တင်းၼမ်တင်းလၢႆသေ မႃးပဵၼ်ၵူၼ်းၸၢတ်ႈလႂ်ၵေႃႈ ၸင်ႇဢမ်ႇမီးလုၵ်ႈမီးလၢင်း ထုၵ်ႇၶုၼ်ၶဝ်လႆႈသိမ်းဢဝ်ၶူဝ်းၶွင်ငိုၼ်းၶမ်းၵူၺ်းၵူၺ်း ပဵၼ်ၸဵတ်းၸၢတ်ႈယဝ်ႉ။ ၶုၼ်ႁေႃၶမ်းဢိူၺ်း ၵၢမ်ႇဝၼ်းလင်မၼ်းတႄႉ သုတ်းသဵင်ႈယဝ်ႉ။ ၵၢမ်ႇမႂ်ႇသမ်ႉဢမ်ႇႁဵတ်းလႆႈလႄႈ မိူဝ်ႈလဵဝ်တၢႆၵႂႃႇသေ တူၵ်းမီးယူႇၼႂ်းမိူင်းငရၢႆး မႁႃႇလေႃးဝုရႃႉ ယူႇပုၼ်ႉယဝ်ႉ ၼႆသေ ႁေႃးၼႄၵႂႃႇၼင်ႇတီႈတႂ်ႈၼႆႉယူႇ။ ၵူၼ်းၵေႃႉၼႆႉ မၼ်းမီးၶူဝ်းၶွင်ငိုၼ်းၶမ်းလႄႈသင် လုၵ်ႈၼွင်ႉ ၵူၼ်းၸႂ်ႉၵူၼ်းသွႆလႄႈသင် ဝၢႆးမၼ်းတၢႆၵႂႃႇယဝ်ႉ ယင်းဢမ်ႇဢဝ်သင်ၵႂႃႇၸွမ်းမၼ်းလႆႈ လႆႈၽႃႈဝၢင်းဝႆႉတင်းသဵင်ႈသေၵႂႃႇယဝ်ႉ။ ဢၼ်ဢဝ်သူပ်းတူဝ်ႁူဝ်ၸႂ်သေ ႁဵတ်းသၢင်ႈဝႆႉၼၼ်ႉၵူၺ်းယဝ်ႉ ပဵၼ်ၵၢမ်ႇႁင်းၸဝ်ႈၵဝ်ႇ။ ၵၢမ်ႇဢၼ်ၼႆႉၵူၺ်းယဝ်ႉ ဢဝ်ၵႂႃႇၸွမ်းလႆႈ မိူၼ်ၼင်ႇၵေႃႉငဝ်းၵႂႃႇၸွမ်းၵူၼ်းႁဝ်းၼၼ်ႉယဝ်ႉ။ ၵၢမ်ႇၵေႃႈၸွမ်းၵူၼ်းႁဝ်းၼင်ႇၼၼ်။ ၵၢၼ်လီၼႆႉ ယွၼ်ႉပိူဝ်ႈပဵၼ်တီႈပိုင်ႈဢိင်တႃႇၸၢတ်ႈၼႃႈလႄႈ ၵေႃႉဢၼ်ၶႂ်ႈလႆႈၽွၼ်းလီ ပုၼ်ႈပၢင်ႈၸၢတ်ႈၼႃႈဝၼ်းလိုၼ်းၼၼ်ႉ ထုၵ်ႇလီၶတ်းၸႂ်ႁႃႁွမ်ၵၢၼ်လီၵုသူဝ်ႇယဝ်ႉ။ ယွၼ်းမဵတ်ႉတႃႇ ႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ၵျႃႉသုတ်းသူဝ်ႈပၢၼ် တႃႇၵူႈၵေႃႉ ၽႂ်မၼ်းသေၵမ်း။